မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ထၢင်ႇလႆႈသဵင်ၵမ်း။ မႂ်ႇသုင်ၶႃႈ ပီႈၼွင်ႉ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉၵေႃႈၸႂ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ထၢင်ႇလႆႈသဵင်ၵမ်း။ မႂ်ႇသုင်ၶႃႈ ပီႈၼွင်ႉ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ယိၼ်းၼႃႇၼေႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ယိၼ်းၼႃႇ။ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းၽတ်း မိူဝ်ႈၼႆႉပဵၼ်ဝၼ်းလီ ဢဝ်ၵႃႇထႃႇလီလီ မႃးပၼ် မႃးတွၼ်ႈ ၸိူဝ်းဢၼ်ပႃးဝႃႇသၼႃႇ ၵဵဝ်ႇၵႃႇထႃႇ။ ၵႃႇထႃႇၼႆႉ မီးသီႇၵမ်းၵူၺ်းၶႃႈ။ ၵႃႇထႃႇၼႆႉ မီးသီႇၵမ်းၵူၺ်း။ ၵႃႇထႃႇၼႆႉ မီးသီႇၵမ်း ပဵၼ်ၵႃႇထႃႇလီဝႃႈလီ ဢၼ်ၼႆႉဝႃႈၼႃႇ။ ၵႃႇထႃႇၼႆႉ လုင်းသြႃႇဢဝ်မႃးၼႂ်းယူႇထုပ်ႉ ပဵၼ်ၵႃႇထႃႇလီ ပေႃးဝႃႈ ပေႃးၽႂ်မီး ဢၢၵ်ႇလိူၼ်းသွင်ႁၢင် ဢဝ်ပဝ်ႇဢၢၵ်ႇလိူၼ်းသွင်ႁၢင် ပဝ်ႇ 108 ၵမ်းၼႃႇ 108 ၵမ်း။ ပေႃးၽႂ်မီးၵူၼ်းၵွတ်ႇၵၼ် ၵေႃႈဢဝ်ပဝ်ႇၵူၼ်းၵွတ်ႇၵၼ်။ ပေႃးၽႂ်မီးဢၢႆႈငၢင်ႈ ဢၢႆႈငၢင်ႈတႃလႅင်ၼႃႇ ၵေႃႈဢဝ်ပဝ်ႇဢၢႆႈငၢင်ႈတႃလႅင်။ ပေႃးၽႂ်မီးၵူၼ်းၵွတ်ႇၵၼ်ၼႃႇ ၵေႃႈဢဝ်ပဝ်ႇၵူၼ်းၵွတ်ႇၵၼ်။ ပေႃးၽႂ်မီးၵႃႈဝူမ်ႈ ၵေႃႈဢဝ်ပဝ်ႇၵႃႈဝူမ်ႈ။ ပေႃးၽႂ်မီးၸပ်းၽၢၵ်ႇမႆႉႁၵ်ႉ ၵေႃႈဢဝ်ပဝ်ႇၸပ်းၽၢၵ်ႇမႆႉႁၵ်ႉ။ ပေႃးၽႂ်မီးႁူၵ်ႉမႅဝ်း ၵေႃႈဢဝ်ပဝ်ႇႁူၵ်ႉမႅဝ်း။ ပေႃးၽႂ်မီးလၢၵ်ႈၽွႆးမဵတ်ႉတႃႇ ၵေႃႈဢဝ်ပဝ်ႇသႂ်ႇလၢၵ်ႈၽွႆးမဵတ်ႉတႃႇ။ ပေႃးၽႂ်မီးဢၢင်းမဵတ်ႉတႃႇ ၵေႃႈဢဝ်ပဝ်ႇသႂ်ႇဢၢင်းမဵတ်ႉတႃႇ ပဝ်ႇသႂ်ႇ 108 ၵမ်းၼႃႇ။ ပေႃးတေပဝ်ႇၵႃႇထႃႇၼႆႉ ႁႂ်ႈလၢတ်ႈဝႃႈ သႃႇထုၶႃႈ သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈ ၼမေႃး တသ်သ သၢမ်ၵမ်း။ ပေႃးဝႃႈ ၼမေႃး တသ်သ သၢမ်ၵမ်း ၵေႃႈဝႃႈ ပ သု ဢု သႃ။ ပ သု ဢု သႃ။ ပ သု ဢု သႃ။ ပ သု ဢု သႃ ၼႃႇ။ ပ သု ဢု သႃ ပ သု ဢု သႃ ပ သု ဢု သႃ ဝႃႈ 108 ၵမ်း။ ပေႃးလူဝ်ႇလႆႈငိုၼ်းတီႈပိူၼ်ႈ ပေႃးလူဝ်ႇလႆႈယွၼ်းၼီႈ ၼႃႇ ပေႃးလူဝ်ႇယွၼ်းၼီႈ ႁႂ်ႈလပ်းတႃ ႁၼ်ၸဝ်ႈၼီႈ ဢၼ်ႁဝ်းတေၵႂႃႇယွၼ်းႁေၵေႃႈ လွတ်ႈၵႃႇထႃႇၼႆႉၼႃႇ လွတ်ႈ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၶႃႈတေၵႂႃႇယွၼ်းၼီႈ ၶႃႈတေၵႂႃႇယွၼ်းၼီႈ ၵေႃႉၼၼ်ႉၼႃႇ လၢတ်ႈၸိုဝ်ႈလဵၼ်ႈၵေႃႈလႆႈ လၢတ်ႈၸိုဝ်ႈတႄႉၵေႃႈလႆႈ။ မၼ်းလူဝ်ႇပၼ်ၼီႈၶႃႈ မၼ်းလူဝ်ႇတႅၼ်းၼီႈၶႃႈ မၼ်းလူဝ်ႇပၼ်ငိုၼ်းၶႃႈ ႁႂ်ႈမႃးပၼ်ၵမ်းလဵဝ်ၶႃႈ။ ႁႂ်ႈဢမ်ႇမီးၵေႃႈ ႁႂ်ႈႁႃပၼ်ၶႃႈ ငိုၼ်းၶႃႈ။ ၶႃႈတေၵႂႃႇယွၼ်းၼီႈၶႃႈ ႁႂ်ႈလႆႈသေၵမ်းၶႃႈၼႃႇ။ လပ်းတႃႁႂ်ႈႁၼ်ၼႃႈမၼ်းၵေႃႈလႆႈ ပေႃးမီးႁၢင်ႈတူၺ်းႁၢင်ႈႁႂ်ႈဝႃႈၵေႃႈလႆႈ ပေႃးမီးႁုပ်ႈတူၺ်းႁုပ်ႈႁႂ်ႈဝႃႈၵေႃႈလႆႈ ပေႃးမီးထၢတ်ႈပုင်တူၺ်းထၢတ်ႈပုင်ႁႂ်ႈဝႃႈၵေႃႈလႆႈၼႃႇ။ ဝႃႈ ပ သု ဢု သႃ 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 ဝႃႈတိၵ်းတိၵ်း ၶႅင်လႆႈ 108 ၵမ်းၼႃႇ။ ပူင်းတဵမ်ပၢၵ်ႇပၢႆပႅတ်ႇၵမ်း ဢဝ်ၵေႃႈ ဢိုၼ်ၼမ်ႉလၢႆးႁေ ဢိုၼ်ၼမ်ႉလၢႆးလူင်းၵႂႃႇၼႂ်းတွင်ႉႁေၵေႃႈ ပႃးၵႂႃႇႁွတ်ႈၵေႃႈ ၶႃႈမႃးယွၼ်းၼီႈၶႃႈဢေႃႈ၊ ၶႃႈလူဝ်ႇၵိၼ်လူဝ်ႇၸႂ်ႉဢေႃႈ၊ ၶႃႈမႃးယွၼ်းၼီႈဢေႃႈ ဝႃႈၼႆၼႃႇ။ ၶႃႈမႃးယွၼ်းငိုၼ်းဢေႃႈ၊ ၶႃႈလူဝ်ႇၵိၼ်လူဝ်ႇၸႂ်ႉဢေႃႈ ၼႃႇ၊ လၢတ်ႈလီလီၸိူင်ႉၼၼ်ၼႃႇ။ မႃးယွၼ်းၼီႈ ၶႃႈလူဝ်ႇၵိၼ်လူဝ်ႇၸႂ်ႉၶႃႈ ၼႆ။ ပိူၼ်ႈၵေႃႈ ဢိူဝ်ႈ မႃး မႃးလုၵ်ႈ မႃး မႃးလႄႈၼၢင်း မႃးလႄႈၸၢႆး ၼႆ ပိူၼ်ႈၵေႃႈႁွင်ႉႁဝ်း။ ၼႆႉပဵၼ်ၵႃႇထႃႇမဵတ်ႉတႃႇ ပဵၼ်ၵႃႇထႃႇမုၼ်ၸဝ်ႈၼႃႇ၊ ၵႃႇထႃႇမုၼ်ၸဝ်ႈ မုၼ်ၸဝ်ႈ လုင်းသႅမ် ဢမ်ႇလႆႈယွၼ်းဢၶႂၢင်ႉပိူၼ်ႈ ဢမ်ႇႁတ်းလၢတ်ႈၸိုဝ်ႈပိူၼ်ႈၼႃႇ၊ ပဵၼ်မုၼ်ၸဝ်ႈလူင်ၼႆၵႃႈ၊ ပဵၼ်မုၼ်ၸဝ်ႈလူင် ပဵၼ်မုၼ်ၸဝ်ႈထဝ်ႈ ထဝ်ႈၼႆၼႆၼႃႇဝႃႈ ပိူၼ်ႈၽႃႇဝၼႃႇၼႃႇ၊ ပိူၼ်ႈၽႃႇဝၼႃႇ ပိူၼ်ႈပဵၼ်မုၼ်ၸဝ်ႈ ဢၼ်ၵျၢင်ႉလီၵမ်လီ ယူႇၼႂ်းဝိၼႄး ယူႇၸွမ်းသိၼ်ၸွမ်းထမ်း ယူႇၼႂ်းဝိၼႄး။ ပိူၼ်ႈပဵၼ်မုၼ်ၸဝ်ႈဢၼ်ၵျၢင်ႉတြႃး ၼင်ႈသမႃႇထိ ၼင်ႈတြႃး ယဝ်ႉၵေႃႈယူႇၸွမ်းဝိၼႄး။ ၵူၼ်းၵေႃႈလူႇၵႂႃႇဝႆႈၵေႃႈၼမ်။ ယဝ်ႉၵေႃႈၸဝ်ႈသြႃႇပႃးၼႆႉ ႁဵတ်းဢွၵ်ႇမႃး ဝတ်ႉထုမွင်းၶူၼ်းၼႃႇ ဝတ်ႉထုမွင်းၶူၼ်း ႁဵတ်းဢွၵ်ႇမႃး ဢၢႆႈငၢင်ႈတႃလႅင်ၼႆဝႃႈ၊ ဢၢႆႈငၢင်ႈတႃလႅင်။ ဢၢႆႈငၢင်ႈၼၼ်ႉမီးသွင်သူႇ ဢၢႆႈငၢင်ႈၼၼ်ႉ ၸိၵ်းႁူဝ်ဝႆႉၵႂႃႇတၢင်းသၢႆႉ ပဵၼ်ၽၢႆႇမဵတ်ႉတႃႇ၊ ၸိၵ်းႁူဝ်ဝႆႉၵႂႃႇတၢင်းၶႂႃ ပဵၼ်ၽၢႆႇလွတ်ႈၽေးၼႆဝႃႈ။ ဢၢႆႈငၢင်ႈၵေႃႈ မီးသွင်သူႇ မီးသွင်ပုင်ႇ မီးသွင်ၸဝ်ႈၼႆၵႃႈ ဢၢႆႈငၢင်ႈတႃလႅင်ၼႃႇ။ ဢၢႆႈငၢင်ႈတႃလႅင်ၼႆႉ ပဵၼ်ၽၢႆႇမဵတ်ႉတႃႇ ပဵၼ်ၽၢႆႇလၢပ်ႈသပ်ႉပၵႃႇ ပဵၼ်ၽၢႆႇမဵတ်ႉတႃႇ ပဵၼ်ၽၢႆႇမီးငိုၼ်းမီးၶမ်း ပဵၼ်ၽၢႆႇၵူၼ်းတေႃႇၽၢႆႉ ၵူၼ်းထူဝ်းထီႇ ၵူၼ်းတေႃႇလွင်း ၼႃႇ ပဵၼ်ၽၢႆႇမဵဝ်းၼႆႉၼႆဝႃႈ ၸဝ်ႈသြႃႇဝႃႈၼႃႇ။ ပေႃးၵူၼ်းဢၼ်ထူဝ်းထီႇ သႂ်ႇထီႇ ၵေႃႈပိူၼ်ႈသွင်ႇဢၢႆႈငၢင်ႈတႃလႅင်။ ပေႃးၵူၼ်းတေႃႇၵူၼ်းလွင်း လႄႈၵွင်ႈၵိၼ် မၢၵ်ႇၵိင်ႇလွႆ မၢၵ်ႇၶူၵ်ႉၶူၵ်ႉ ၽၢႆႉၸူးၵျေႃႇၵႃႇ ၽၢႆႉၵျေႃႇၵႃႇ ၽၢႆႉၸူး ၽၢႆႉၶဝ်ၵႆႇ ၸိူဝ်းၼႆႉၵေႃႈ ပိူၼ်ႈၵေႃႈသွင်ႇဢၢႆႈငၢင်ႈတႃလႅင်။ ၵူၼ်းတေႃႇၵူၼ်းလွင်း ၵူၼ်းလၢပ်ႈ ၵူၼ်းႁႃလၢပ်ႈသပ်ႉပၵႃႇၼႆႉ ပိူၼ်ႈသွင်ႇဢၢႆႈငၢင်ႈတႃလႅင်ၼႆဝႃႈ။ ပိူၼ်ႈသွင်ႇဢၢႆႈငၢင်ႈတႃလႅင်။ ဢၼ်ၼႆႉပဵၼ်ၵႃႇထႃႇၸဝ်ႈသြႃႇ ဢၼ်ႁဵတ်းဢၢႆႈငၢင်ႈတႃလႅင်ၼႃႇ။ ပေႃးဝႃႈၸဝ်ႈသြႃႇ ပေႃႈသြႃႇမိူင်းလီ ဢမ်ႇလႆႈယွၼ်းဢၶႂၢင်ႉၸဝ်ႈသြႃႇ ဢမ်ႇႁတ်းလၢတ်ႈၸိုဝ်ႈၸဝ်ႈၼႃႇ။ ပေႃးဝႃႈႁဝ်းဢမ်ႇလႆႈဢၶႂၢင်ႉပိူၼ်ႈ ပေႃးႁဝ်းလၢတ်ႈၸိုဝ်ႈပိူၼ်ႈဢမ်ႇလႆႈ။ မိူင်းထႆးၼႆႉ ပေႃးႁဝ်းဢမ်ႇလႆႈဢၶႂၢင်ႉပိူၼ်ႈ ႁဝ်းလၢတ်ႈၸိုဝ်ႈပိူၼ်ႈဢမ်ႇလႆႈလႃးလႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢမ်ႇၸၢင်ႈလၢတ်ႈၸိုဝ်ႈၸဝ်ႈသြႃႇတႄႉ။ ၵူၺ်းၵႃႈ လုင်းသြႃႇ ဢၼ်ၼႆႉလႆႈဢဝ်မႃးၼႂ်းယူႇထုပ်ႉၼႃႇ၊ ၼႂ်းယူႇထုပ်ႉ ပိူၼ်ႈၶဝ်ႈတူၺ်းၼမ်ထူၼ်ႈၼႃႇ၊ ၼႂ်းယူႇထုပ်ႉၼႆႉ ပိူၼ်ႈဢဝ်ၵႂႃႇၸႂ်ႉၼမ်ထူၼ်ႈၼႃႇ။ လုင်းသြႃႇၵေႃႈဝႃႈ ဢၼ်သူဢဝ်ၵႂႃႇၸႂ်ႉ ဢၼ်ၵႃႇထႃႇၸဝ်ႈသြႃႇၼႆႉ ပဵၼ်ႁိုဝ် ဢႃႇလူဝ်ႇ ၵျႃႉၼႃႇ ၼႆဝႃႈ၊ ၵျႃႉၼႃႇ ဢိူဝ်ႈ ၼႆဝႃႈၼႃႇ၊ ၵႃႇထႃႇၼႆႉ ၵျႃႉၼႃႇ။ ပႃးထူင်ႁေ ၵႂႃႇႁႃငိုၼ်းၵူႈဝၼ်းၵူႈဝၼ်းၵူၺ်း ႁဝ်းတႄႉ ဝႃႈၸိူင်ႉၼၼ်ၼႃႇ။ ပႃးထူင်ဝၢႆႇလႅင်ႁေ ၵႂႃႇႁႃငိုၼ်းၵူႈဝၼ်းၵူႈဝၼ်းၵူၺ်းၼႃႇ။ ၵႃႇထႃႇၵေႃႈ ငၢႆႈငၢႆႈၵူၺ်းၼႃႇ၊ ၵႃႇထႃႇဝႃႈၼႆၵူၺ်းၼႃႇ။ ပေႃးႁဝ်းတေလွတ်ႈၵေႃႈဝႃႈ ၼမေႃးတသ်သ သၢမ်ၵမ်းၼႃႇ၊ သႃႇထု သႃႇထု သႃႇထု။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ယဝ်ႉၵေႃႈ လွတ်ႈဝႃႈ ပႃႇသု ဢုသႃႇ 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 ၼႃႇ ဝႃႈၸိူင်ႉၼႆၼႃႇ ဝႃႈတိၵ်းတိၵ်း ဝႃႈ 108 ၵမ်းၼႃႇ။ ပႃႇသု ဢုသႃႇ ပႃႇသု ဢုသႃႇ ပႃႇသု ဢုသႃႇ ဝႃႈၸိူင်ႉၼႆ။ ၵႃႇထႃႇတီႈမိူင်းၼႆႉၼႆႉ ၵႃႇထႃႇဝႃႈ မီးသၢမ်တူဝ်ၵေႃႈမီး သီႇတူဝ်ၵေႃႈမီး ၸဵတ်းတူဝ်ၵေႃႈမီး ၵတ်ႉၼႃႇ။ ၵႃႇထႃႇၼႆႉ မၼ်းမီးသၢမ်တူဝ် ၸဵတ်းတူဝ် ထိုင် 21 တူဝ်ၵူၺ်းၼႆဝႃႈ ၸဝ်ႈသြႃႇဝႃႈ။ ၵႃႇထႃႇၼႆႉၼႃႇ မၼ်းၵတ်ႉၵတ်ႉၼႃႇ။ ပေႃးဝႃႈၵႃႇထႃႇဢၼ်ၼမ်ၼမ်ၼႆႉ ပိူၼ်ႈႁွင်ႉဝႃႈ မၢၼ်ႇတၢၼ်ႇ ၼႆဝႃႈၼၼ်ႉၼႃႇ။ ပေႃးမၼ်းလိူဝ် 21 တူဝ်ၼႆႉ ပိူၼ်ႈႁွင်ႉဝႃႈ မၢၼ်ႇတၢၼ်ႇ ၵႃႇထႃႇမၢၼ်ႇတၢၼ်ႇ ၼႆဝႃႈ ပေႃးမၼ်းၼမ်။ ပေႃးဝႃႈမီးသၢမ်ၵမ်း ၸဵတ်းၵမ်းၼႆႉ 21 ၵမ်း တူဝ်ၼႆႉ ပဵၼ်ၵႃႇထႃႇၵတ်ႉၼႃႇ ၸဝ်ႈသြႃႇဝႃႈ ၵႃႇထႃႇၵတ်ႉၼႃႇ။ မိူၼ်ၸိူင်ႉၼင်ႇ ၵူၼ်းၵူႈပွၵ်ႈ ပိူၼ်ႈၸႂ်ႉ ၼမေႃးပုတ်ႉထႃႇယ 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 ၼမေႃး ပုတ်ႉထႃႇယ ၼႆႉၵေႃႈ ၵႃႇထႃႇၵတ်ႉၼႃႇ ၼႆႉ ၸဝ်ႈသြႃႇဝႃႈ ၵတ်ႉၼႃႇ ၵႃႇထႃႇၼႆႉၵေႃႈ ၵႃႇထႃႇ ၼမေႃး ပုတ်ႉထႃႇယ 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 ၼမေႃး ပုတ်ႉထႃႇယ။ မ ဢ ဢု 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 ဢု ဢ မ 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 ၼႃႇ။ ၼႆႉ ပေႃးသြႃႇဝႃႈၼႆ မဵဝ်းၵဝ်ႈၵမ်း ၵဝ်ႈၵမ်းၼႆႉ ပဵၼ်ၵႃႇထႃႇပွတ်းပွတ်းၼႃႇ တေဝႃႈပဵၼ်ၵႃႇထႃႇၵတ်ႉၼႃႇ။ ၼမေႃး ပုတ်ႉထႃႇယ မ ဢ ဢု ဢု ဢ မ ပဵၼ်ၵႃႇထႃႇၵတ်ႉၼႃႇ။ ဢၼ်ၼႆႉပဵၼ်ၵႃႇထႃႇလီၼႃႇ မႃးပၼ်ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉပဵၼ်ၵႃႇထႃႇလီၼႃႇ။ သိုပ်ႇသေၼႆႉ တိုၵ်ႉၸဝ်ႈ ၵမ်းၼႆႉတေပၼ်ထႅင်ႈတၢင်းႁူႉၼႃႇ တေပၼ်တၢင်းႁူႉ တၢင်းႁူႉၵမ်းၼႆႉ မႃး တူဝ်ႁဵတ်းပဵၼ်သွင်တွၼ်ႈယဝ်ႉ ဢၼ်ၵႃႇထႃႇ ဢၼ်တၢင်းႁူႉၼေႃႈ။ ၵမ်းၼႆႉၵွၼ်ႇၼႃႇ ပဵၼ်ၵေႃႈ ဢၼ်ၼႆႉပိၵ်ႉၵႂႃႇၵမ်းၼေႃႈ ပိၵ်ႉၵႂႃႇၵမ်း ႁဵတ်းပဵၼ်သွင်တွၼ်ႈၼႃႇ ၼၼ်ႉလႆႈပဵၼ်တွၼ်ႈၵႃႇထႃႇ ၵႃႇထႃႇ ဝႃႈႁႂ်ႈထႅင်ႈၵဝ်ႈၵမ်းၵႂႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ။ ဝႃႈ ၼမေႃး တသ်သ ယဝ်ႉ ၸင်ႇၵွႆႈဝႃႈၼႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပႃႇသု ဢုသႃႇ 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 ၼႃႇ။ ၵဝ်ႈၵမ်းၼႃႇ။ ၽႃႇသႃႇဝႃႈၼႆႉ ၵဝ်ႈၵမ်း သူၸဝ်ႈလႆႈလွတ်ႈ 108 ၵမ်းၼႃႇ။ ၼႆႉပဵၼ်ၵႃႇထႃႇလီၼႃႇ။ ပႃႇသု ဢုသႃႇ ပႃႇသု ဢုသႃႇ ပႃႇသု ဢုသႃႇ ၼႃႇ။ ၼႃႇ သိုပ်ႇၵၼ်ၼႆႉၵႂႃႇ ပေႃးဝႃႈပီႈၼွင်ႉၶဝ်ႈမႃးၵေႃႈၼမ်ဢႃႉၼႃႇ ပီႈၼွင်ႉမႃးၶဝ်ႈမႃးတူၺ်းၼမ် သိုပ်ႇၵၼ်ၼႆႉ တွၼ်ႈတၢင်းႁူႉၵေႃႈသိုပ်ႇၵၼ်ၼႆႉ တွၼ်ႈတၢင်းႁူႉၼႆႉ တႅမ်ႈမႃးမီး 11 မဵဝ်း တၢင်းႁူႉ 11 မဵဝ်းၼႆႉ ၼင်ႇႁိုဝ်တေမီးငိုၼ်းၼႃႇ ၼင်ႇႁိုဝ်တေမီးငိုၼ်းၼႃႇ တွၼ်ႈတႃႇမီးငိုၼ်းမီးၶမ်း ၶေႃႈထီႉၼိုင်ႈ ၼႂ်းႁိူၼ်းႁဝ်းၼႆႉ ႁဝ်းလူဝ်ႇတူၺ်း ၼႃႇလီႇ ပေႃးမီးၼႃႇလီႇဢၼ်တၢႆ ၼႃႇလီႇဢၼ်ၵိုတ်းၼႃႇ ႁႂ်ႈလႆႈသႂ်ႇထၢၼ်ပၼ် ႁႂ်ႈၵႂႃႇၶိုၼ်းၵမ်းလဵဝ် ပေႃးမႄးလႆႈၵေႃႈမႄး ပေႃးမႄးဢမ်ႇလႆႈၵေႃႈ ဢဝ်ပႅတ်ႈႁေၼႃႇ။ ၶေႃႈထီႉၼိုင်ႈ ၼႃႇလီႇတၢႆ ယႃႇပေဝႆႉၼႂ်းႁိူၼ်း မၼ်းတေႁဵတ်းႁႂ်ႈဢမ်ႇမီးငိုၼ်းၼႃႇ။ ၶေႃႈထီႉသွင် တူၼ်ႈမႆႉႁဵဝ်ႈ တူၼ်ႈမွၵ်ႇႁဵဝ်ႈ တူၼ်ႈမႆႉႁႅင်ႈ ယႃႇပေဝႆႉၼႂ်းႁိူၼ်းလႃးလႃး ၼႆၵေႃႈ ႁဵတ်းႁႂ်ႈၵၢၼ်ငိုၼ်းႁဝ်း တေဢမ်ႇလီ။ ၶေႃႈထီႉသၢမ် ၽၵ်းတူႁဝ်း လူဝ်ႇလႆႈမႂ်ႇတႃႇသေႇၼႃႇ။ ၽၵ်းတူၼႆႉ လမ်ႇလွင်ႈလိူဝ်ပိူၼ်ႈ ပေႃးဝႃႈ လွင်ႈလီၵေႃႈယဝ်ႉ လွင်ႈႁၢႆႉၵေႃႈယဝ်ႉ လၢပ်ႈသပ်ႉပၵႃႇ ငိုၼ်းၶမ်းၵေႃႈယဝ်ႉ ၵၢၼ်ၵႃႉၵၢၼ်ၶၢႆ ၵၢၼ်ငိုၼ်းၵၢၼ်ငၢၼ်းၵေႃႈယဝ်ႉ မၼ်းၶဝ်ႈမႃးတၢင်းၽၵ်းတူလူင်။ ၵွပ်ႈပိူဝ်ႈၼၼ် ၽၵ်းတူႁိူၼ်းႁဝ်းၼႆႉ လူဝ်ႇလႆႈၶႅမ်ႉ၊ ၽၵ်းတူႁဝ်း လူဝ်ႇလႆႈမႂ်ႇတႃႇသေႇ ၶႅမ်ႉတႃႇသေႇ လူဝ်ႇလႆႈမူတ်းသႂ်တႃႇသေႇၼႃႇ။ ၶေႃႈထီႉသၢမ်။ ၶေႃႈထီႉသီႇၼႃႇ ၶေႃႈထီႉသီႇ တဝ်ႇၾႆးၼႃႇ တဝ်ႇၾႆး ၽီၾႆးၼႃႇ ၽီၾႆး တီႈႁုင်ၵိၼ်ႁုင်ယမ်ႉၼႆႉၼႃႇ ယႃႇပေႁႂ်ႈသိုဝ်ႉၽၵ်းတူၼႃႇ ယႃႇပေႁႂ်ႈသိုဝ်ႉၽၵ်းတူ ပေႃးသိုဝ်ႉၽၵ်းတူၼႃႇ မၼ်းဢမ်ႇလီ ယႃႇႁႂ်ႈသိုဝ်ႉၽၵ်းတူ။ ယဝ်ႉၵေႃႈ ပေႃးဢဝ်ထုင်းၸၢမ်ႇၵျၢမ်းလေႃးၵဝႃႈၼႆ ၽီၾႆးၼႆႉ လူဝ်ႇလႆႈဝႆႉၸပ်းၽႃၼႃႇ လူဝ်ႇလႆႈဝႆႉၸပ်းၽႃ ၸပ်းၽႃ။ ၽၢႆႇလႂ်ၵေႃႈလႆႈ ဝႆႉၸပ်းၽႃၼႃႇ၊ ယႃႇပေဝႆႉၼႂ်းၵၢင်ႁိူၼ်းၼႃႇ။ ပေႃးဝႆႉၼႂ်းၵၢင်ႁိူၼ်းၼႆႉ မၼ်းဢမ်ႇမီးငိုၼ်းလႆႈဝႃႈ ၽီၽႆးၼႆႉၼႃႇ။ ၽီၽႆးၼႆႉ ပိူၼ်ႈဝႆႉႁႂ်ႈၸပ်းၽႃ ၽၢႆႇလႂ်ၵေႃႈလႆႈ တီႈလႂ်သင်ႇထုၵ်ႇ တီႈလႂ်သင်ႇတေႃႇ တီႈလႂ်ၵိုင်ႇလႅပ်ႈၼႃႇ ႁႂ်ႈတူၺ်းတီႈႁေဝႆႉ ဝႆႉၸပ်းၽႃၼႃႇ။ ၽီၽႆးၼႃႇ ၵႂၢမ်းတႆးဝႃႈ ၽီၽႆးၼႃႇ။ ပေႃးမိူင်းထႆးၶဝ် တဝ်ႇၽႆးၼႃႇ။ ၼႆႉပဵၼ်ၶေႃႈထီႉႁႃႈ။ ၶေႃႈထီႉႁႃႈၼႆႉ ၶေႃႈထီႉႁႃႈၼႆႉ ပေႃးၶႂ်ႈမီးငိုၼ်းမီးၶမ်းၼႆႉ ယူးၼႆႉ ယႃႇပေပူၵ်းဝႆႉ၊ ယူးၼႆႉ ယႃႇပေတမ်းဝႆႉ၊ ယူးၼႆႉ ယႃႇပေၼွၼ်းဝႆႉ။ ၵွပ်ႈပိူဝ်ႈ ယူးၼႆႉ ပဵၼ်မဵဝ်းဢၼ်လမ်ႇလွင်ႈလိူဝ်ပိူၼ်ႈၼႃႇ။ ပေႃးဝႃႈ ယူးၼႆႉ ပေႃးၵႂႃႇတိူဝ်ႉၵူၼ်းၸၢႆးၼႆႉ ၽုင်းပၢႆ 7 ဝၼ်းၼႆဝႃႇ။ ယူးၼႆႉ ပိူၼ်ႈ ယူးၼႆႉ ပတ်း မဵဝ်းဢမ်ႇလီတင်းသဵင်ႈ ပတ်းဢွၵ်ႇႁိူၼ်းၵႂႃႇ ၵူႈဝၼ်းၵူႈဝၼ်းၼႃႇ။ ပေႃးၶႂ်ႈမီးငိုၼ်းမီးၶမ်းၼႆႉ ယူးၼႆႉၼႃႇ ပေႃးသူၸဝ်ႈမီးယူးပတ်းႁိူၼ်း လူဝ်ႇလႆႈႁဵတ်းတီႈႁွႆႈ ႁႂ်ႈႁွႆႈဝႆႉၼႃႇ။ ႁွႆႈဝႆႉ ပဵင်းႁူဝ်ၶဝ်ႇၼႆႉၵႃႈ ႁွႆႈဝႆႉ ႁႂ်ႈယၢၼ်ပိုၼ်ႉႁႂ်ႈဢိတ်းၼိုင်ႈၼႃႇ၊ ႁႂ်ႈယၢၼ်ပိုၼ်ႉႁႂ်ႈမွၵ်ႈႁႂ်ႈဢိတ်းဢွၼ်ႇၼိုင်ႈ 5 ၼိဝ်ႉ 6 ၼိဝ်ႉၵေႃႈလႆႈၼႃႇ။ ယႃႇႁႂ်ႈၸပ်းပိုၼ်ႉ။ ယူးၼၼ်ႉ ဢဝ်ထွင်ႇဝႆႉၵေႃႈဢမ်ႇလႆႈ၊ ဢဝ်ၼွၼ်းဝႆႉၵေႃႈဢမ်ႇလႆႈ၊ ဢိင်ဝႆႉၵေႃႈဢမ်ႇလႆႈၼႃႇ။ ယူးၼႆႉ ပိၵ်ႉလၢပ်ႈၼႃႇဝႃႈ။ ပေႃးၶႂ်ႈမီးလၢပ်ႈၼႆ ယူးၼႆႉ လူဝ်ႇႁဵတ်းတီႈႁွႆႈ ႁႂ်ႈႁွႆႈဝႆႉၼႆဝႃႈၼႃႇ။ ၼႆႉ ယူးပတ်းႁိူၼ်းၼႆႉၼႃႇ။ ပေႃးဝႆႉဢမ်ႇမႅၼ်ႈမဵဝ်းၼႆ ပိၵ်ႉလၢပ်ႈၼႃႇဝႃႈ၊ ဢမ်ႇမီးငိုၼ်းလႆႈ။ ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉ ၼႂ်းၵျၢမ်းလေႃးၵဝႃႈ ၼႂ်းဝၢင်းႁိူၼ်းၼႃႇ ၼႂ်းဝၢင်းႁိူၼ်း တူၼ်ႈမႆႉတူၼ်ႈမွၵ်ႇ မဵဝ်းလႂ်မီးၼၢမ် ယႃႇပေၽုၵ်ႇလႃးလႃးၼႃႇ။ တူၼ်ႈမႆႉမီးမွၵ်ႇ တူၼ်ႈမႆႉမဵဝ်းလႂ်ၵေႃႈယဝ်ႉ မဵဝ်းမီးမွၵ်ႇမဵဝ်းလႂ်ၵေႃႈယဝ်ႉ ပေႃးမၼ်းမီးၼၢမ်ၼႆ ဢဝ်ပႅတ်ႈသဵင်ႈသဵင်ႈ။ ပေႃးမီးၼၢမ်ၼႆၼႃႇ မၼ်းဢမ်ႇမီးငိုၼ်းလႆႈ၊ ၵူၼ်းၼႂ်းႁိူၼ်းၼၼ်ႉၼႆႉ ဢမ်ႇမီးငိုၼ်းလႆႈၼႃႇ။ တူၼ်ႈမွၵ်ႇၵေႃႈယဝ်ႉ တူၼ်ႈမႆႉၵေႃႈယဝ်ႉ ပေႃးမၼ်းမီးၼၢမ် ယႃႇပေဝႆႉၼႂ်းဝၢင်းႁိူၼ်းလႃးလႃးၼႃႇ။ ၼႂ်းႁိူၼ်းၵေႃႈဢမ်ႇလႆႈ ၼႂ်းဝၢင်းႁိူၼ်းၵေႃႈဢမ်ႇလႆႈ၊ ယႃႇပေၽုၵ်ႇ ပေႃးမီးၼၢမ် တႅပ်းပႅတ်ႈသဵင်ႈသဵင်ႈ ၽဵဝ်ႈပႅတ်ႈသဵင်ႈသဵင်ႈ ဝႃႈၼၼ်ၼႃႇ ၼႃႇ။ ၼႂ်းၵျၢမ်းလေႃးၵဝႃႈၼႃႇ ပီႈၼွင်ႉမိူင်းတႆးႁဝ်း ၵႆႉလႆႈၽုၵ်ႇ မွၵ်ႇၼိၼ်းသီႇႁႃႉ မွၵ်ႇဢီႈသင်ႁူႉ တီႈမၼ်းမီးၼၢမ်ၼၼ်ႉ ဢဝ်ပႅတ်ႈသဵင်ႈသဵင်ႈၼႃႇ။ ပေႃးမီးၼၢမ်ၼႆ ယႃႇပေဝႆႉၼႂ်းဝၢင်းႁိူၼ်း ႁဵတ်းႁႂ်ႈၵၢၼ်ငိုၼ်းႁဝ်း ယၢပ်ႇၽိုတ်ႇၼေႃႈ။ ၶေႃႈထီႉၸဵတ်းၶႃႈ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉ ပေႃးဝႃႈ ၵၢပ်ႈပႃႈလဵဝ်ၼႆႉ ပိူၼ်ႈၸႂ်ႉၾႆးၾႃႉ ၾႆးၾႃႉၼႂ်းႁိူၼ်းၼႆႉ ၼႃႈႁိူၼ်း ၼႂ်းႁွင်ႈၼွၼ်း ၼႂ်းႁိူၼ်း ၸွမ်းၸွၵ်းၸွမ်းၸဵင်ႇ တူၺ်းၵူႈတီႈၶႃႈဝႃႈ။ ၾႆးႁဝ်းၼႆႉ ပေႃးႁဝ်းမီးလွတ်ႇၾႆး မီးၽၼ်းတီးၾႆး ႁဝ်းတူၺ်းၵူႈတီႈ။ ပေႃးဝႃႈတီႈလႂ်ၶၢတ်ႇၵၼ်ၼႆ ႁႂ်ႈမႄးၵမ်းလဵဝ်ၼႃႇ။ ပေႃးဝႃႈၶၢတ်ႇ ၾႆးလပ်းႁေတီႈ ပေႃးၼႆ တၢင်းႁၵ်ႉၵေႃႈဢမ်ႇလီ ၵူၼ်းၼႂ်းႁိူၼ်းၵေႃႈဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ်။ မၼ်းတိူဝ်ႉၶိူၵ်ႈတၢင်းႁၵ်ႉ ၵူၼ်းၼႂ်းႁိူၼ်းၵမ်းလဵဝ်ဢႃႈ ပေႃးၾႆးၼႆႉ။ ပေႃးဝႃႈၾႆးၼႆႉ မၼ်းယၢမ်ႈမီးၵႃႈလႂ်ၵေႃႈၼႃႇ ဢၼ် ယၢမ်ႈမီးတၢင်းၼႃႈႁိူၼ်းႁႃႉ ယၢမ်ႈမီးၼႂ်းသွင်ႇၾႆးႁႃႉ ယၢမ်ႈမီးၼွၵ်ႈႁိူၼ်း ၽၢႆႇတူၵ်း ၽၢႆႇဢွၵ်ႇ ၽၢႆႇႁွင်ႇ ၽၢႆႇၸၢၼ်း ၽၢႆႇတႂ်ႈ ၽၢႆႇၼိူဝ် တူၺ်းတွမ်ႁိမ်းႁိူၼ်းႁဝ်း ၾႆးဢၼ်လႂ်ႁႂ်ႈလႅင်းတႃႇသေႇၼႃႇ ၼႃႇ။ ပေႃးတီႈလႂ်ဢမ်ႇလႅင်းၵေႃႈ ႁႂ်ႈၶိုၼ်းႁဵတ်းပၼ်ႁႂ်ႈလႅင်းဝႆႉၼႃႇ။ ပေႃးဝႃႈလပ်းၵၼ်ၼႆၵေႃႈ ၵေႃႈတိူဝ်ႉၶိူၵ်ႈၵူၼ်းၼႂ်းႁိူၼ်းၵမ်းလဵဝ်ၼႃႇ ၾႆးၼႆႉၵေႃႈၼႃႇ တိူဝ်ႉၶိူၵ်ႈၽၢႆႇတၢင်းႁၵ်ႉၶႃႈၼႃႇ။ ၵမ်းၼႆႉ ၶေႃႈထီႉပႅတ်ႇၶႃႈ။ ၶေႃႈထီႉပႅတ်ႇၼႆႉ ၵျၢမ်းလေႃးၵဝႃႈ ႁိူၼ်းၼႆႉမီးသွင်မဵဝ်းၼႃႇဝႃႈ။ ႁိူၼ်းၼႆႉ ၼိုင်ႈ မူတ်းသႂ်၊ သွင် ငၢႆႈလူမ်ၸႂ် ၼႆဝႃႈ ႁိူၼ်းၼႆႉၼႃႇ ႁိူၼ်းၼႆႉၼႃႇ ႁိူၼ်းၼႆႉမီးသွင်မဵဝ်း။ ၵႂၢမ်းထႆးၼႆႉ ပိူၼ်ႈဝႃႈ သဢၢတ်ႇ လႄႈ သတူၵ်ႇသပၢႆး ၼႆဝႃႈ။ ႁိူၼ်းၼႆႉ ပဵၼ်ႁိူၼ်းဢၼ်သဢၢတ်ႇ လႄႈ သတူၵ်ႇသပၢႆး။ ပေႃးပဵၼ်ႁိူၼ်းသွင်မဵဝ်းၼႆႉတႄႉ လီၵူႈလွင်ႈၼႃႇ။ ႁိူၼ်းႁဝ်းၼႆႉ တေလႆႈ ၶေႃႈထီႉၼိုင်ႈၼႆႉ တေလႆႈမူတ်းသႂ်ၼႃႇ။ ၶေႃႈထီႉၼိုင်ႈၼႆႉ ႁိူၼ်းႁဝ်းတေလႆႈမူတ်းသႂ်။ ၶေႃႈထီႉသွင်ၼႆႉ ယႃႇပေဝႆႉလုင်းလင်းၼႃႇ၊ ယႃႇပေဝႆႉလုင်းလင်း၊ ယႃႇပေဝႆႉ မႃးလုၵ်ႉၵုၵ်ႉၵၵ်ႉၼႆႉၼႃႇ၊ ယႃႇပေဝႆႉ ဝၢၵ်ႇဝၢၵ်ႇဝိူဝ်ႇဝိူဝ်ႇၼႃႇ။ ပေႃးႁဝ်းမီးၶူဝ်းၸိူင်ႉႁိုဝ်ၵေႃႈလႄႈ ႁဝ်းလူဝ်ႇၶပ်ႉဝႆႉပဵၼ်တီႈပဵၼ်တၢင်း၊ ၶပ်ႉဝႆႉပဵၼ်တီႈပဵၼ်တၢင်း၊ ၶပ်ႉဝႆႉတီႈၽႂ်တီႈမၼ်း၊ ၶပ်ႉဝႆႉၶႅမ်ႉၶႅမ်ႉ ဝၢင်းဝႆႉၶႅမ်ႉၶႅမ်ႉ ႁႂ်ႈမီးပၵ်းမီးပိူင် ၶႅမ်ႉ လူဝ်ႇယိပ်းမႃးၵေႃႈငၢႆႈ လူဝ်ႇဢဝ်ၸႂ်ႉၵေႃႈငၢႆႈ ဝႆႉၵေႃႈႁႂ်ႈမီးပၵ်းပိူင် ၶႅမ်ႉလႅပ်ႈ ႁၢင်ႈလီတႃ ၵႂႃႇမႃးၵေႃႈငၢႆႈ ၼႂ်းႁိူၼ်းၵေႃႈမူတ်းသႂ်။ ဢၼ်ၼႆႉမႅၼ်ႈမဵဝ်းမၼ်းၶႃႈ ၶေႃႈထီႉပႅတ်ႇၼႃႇၼေႃႈ။ လူဝ်ႇလႆႈပဵၼ်သွင်မဵဝ်းၼႆၶႃႈ။ မူတ်းသႂ်လႄႈ ႁဵတ်းဝႆႉသၢင်ႈလၢင်းၼေႃႈ။ ၼႆႉပဵၼ်ပၵ်းပိူင်ၶႃႈ ၶေႃႈထီႉပႅတ်ႇ။ ၶေႃႈထီႉၵဝ်ႈၶႃႈ ၶေႃႈထီႉၵဝ်ႈ ၶေႃႈထီႉၵဝ်ႈၼႆႉ ပေႃးၶိုၼ်ႈႁိူၼ်းမႂ်ႇၼႃႇ ပေႃးၶိုၼ်ႈႁိူၼ်းမႂ်ႇ တီႈမိူင်းထႆးၼႆႉ ပေႃးဝႃႈၵႂႃႇယူႇႁိူၼ်းမႂ်ႇ ၵႂႃႇၽုၺ်ႇသႅင်ႇၵႃႉၶၢႆ ႁဵတ်းၵၢၼ်ပၢႆးမၢၵ်ႈမီး ၵႂႃႇယူႇႁိူၼ်းမႂ်ႇ ၵႂႃႇယူႇတီႈႁႃငိုၼ်းမႂ်ႇမႂ်ႇၼႆႉ ထီႉၼိုင်ႈၼႆႉ ၶဝ်ဢဝ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပႃးထီႉႁႃႈၼႆႉ ၶိုၼ်ႈဢွၼ်တၢင်းၶႃႈ။ ပိူၼ်ႈဢဝ်မုၼ်ယႂ်ႇၶုၼ်ႁေႃၶမ်း ပႃးထီႉႁႃႈၼႆႉ ၶိုၼ်ႈဢွၼ်တၢင်းတိၵ်းတိၵ်း။ ပိူၼ်ႈဝႃႈ ပႃးထီႉႁႃႈၼႆႉ ၸိုဝ်ႈၸဝ်ႈၶႅမ်ႉၼႃႇၶႃႈ ၸိုဝ်ႈၸဝ်ႈႁေႃၶမ်း ၸဝ်ႈႁေႃၶမ်း ပႃးထီႉႁႃႈၼႆႉ ပိူၼ်ႈဝႃႈ သတဵတ်ႈၽေႃႈလေႃးႁႃႉ ၸဝ်ႈထၢၼ်ႈပိယမႁႃႇရၢတ်ႈ ၼႆဝႃႈ ပႃးၵႂၢမ်းထႆးၼႃႇ။ ပႃးၵႂၢမ်းတႆးဝႃႈႁိုဝ်ၼႆ ၸဝ်ႈပေႃႈလူင် မုၼ်ယႂ်ႇၶုၼ်ႁေႃၶမ်း ဢူင်းထီႉႁႃႈ ၸဝ်ႈထီႉႁႃႈ လႆႈဝႃႈၸဝ်ႈပိယမႁႃႇရၢတ်ႈ။ ပိယၼႆႉ မဵတ်ႉတႃႇၶႃႈ၊ မႁႃႇရၢတ်ႈၼႆႉ ၶုၼ်ၼႃႇ၊ ပဵၼ်ၸဝ်ႈၶုၼ်လူင် ၽၢႆႇမဵတ်ႉတႃႇလီၼႆၶႃႈ။ ၸဝ်ႈၶုၼ်ႁေႃၶမ်းပႃးၼႆႉ ပေႃးၵႂႃႇၽုၺ်ႇလၢၼ်ႉမႂ်ႇႁိုဝ် ၵႂႃႇယူႇတီႈမႂ်ႇႁိုဝ်ၼႆ ဢဝ်ၶိုၼ်ႈဢွၼ်တၢင်းသုတ်းၼႆႉ ယူႇလီၵိၼ်ဝၢၼ် မီးၸူၵ်ႈမီးလၢပ်ႈ မီးမဵတ်ႉတႃႇလီ ယူႇလီလွတ်ႈၽေး ၸဵမ်ၽီၸဵမ်ၵူၼ်းၵေႃႈ ယူႇလီၵိၼ်ဝၢၼ် တင်းႁေႃတင်းႁိူၼ်းၶႃႈ။ ပေႃးၵႂႃႇယူႇတီႈမႂ်ႇ ပေႃးၽုၺ်ႇလၢၼ်ႉမႂ်ႇ ႁဵတ်းတၢင်းၵႃႉတၢင်းၶၢႆ ႁဵတ်းပၢႆးမၢၵ်ႈမီး ထီႉၼိုင်ႈၼႆႉ လူဝ်ႇႁဵတ်းႁၢင်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပႃးထီႉႁႃႈၼႆႉ ၶိုၼ်ႈၵမ်းလဵဝ်ၶႃႈၼႃႇ။ တမ်းဝႆႉၵမ်းလဵဝ် ပေႃးၼႂ်းမိူင်းထႆး ပေႃးၼႂ်းမိူင်းတႆးႁဝ်းၵေႃႈ သိုဝ်ႉမိူဝ်းဢဝ်လႃႈ၊ ပေႃးၼႂ်းမိူင်းတႆးႁဝ်းၵေႃႈ မႃးသိုဝ်ႉမိူဝ်းဢဝ်လႄႈၼႃႇ။ ႁေႃၶမ်းၼႆႉ ဢဝ်ႁၢင်ႈတႅၼ်းလႆႈလူးၼေႃႈ၊ ဢဝ်ႁၢင်ႈတႅၼ်းလႆႈ ဢဝ်ႁၢင်ႈတႅၼ်းလႆႈ ႁေႃၶမ်းၼႆႉ။ မၼ်းလူဝ်ႇဢဝ်ဢူင်းထီႉႁႃႈၼႆႉ မိူဝ်းၵူၵ်းၵႆႇၵႄႈၼႃႇ။ မၼ်းတႆးၵေႃႈထႆး ထႆးၵေႃႈတႆး မၼ်းမိူၼ်ပီႈၼွင်ႉၵၼ်ၵႄႈၼႃႇ ၼႃႇ။ ပေႃးဝႃႈ ၸိုဝ်ႈလီၼႃႇ ၸဝ်ႈၶုၼ်ႁေႃၶမ်း ပႃးထီႉႁႃႈၼႆႉ ၸိုဝ်ႈလီ မဵတ်ႉတႃႇလီၼႃႇ။ ၼႆႉ ၶေႃႈထီႉၵဝ်ႈ။ ၶေႃႈထီႉ 10 ၼႃႇ ၶေႃႈထီႉ 10 ၼႆႉ ႁိူၼ်းႁဝ်း တီႈယူႇႁဝ်းၼႆႉ ယႃႇပေဢဝ်ႁူဝ်ၵႂၢင် ႁူဝ်ယိူင်း ႁူဝ်တူဝ်း ႁူဝ်ဝူဝ်း ႁူဝ်ၵႂၢႆး ဢၼ်ပဵၼ်ၶဝ်ၼၼ်ႉ ယႃႇပေဢဝ်မႃးပၵ်းဝႆႉတီႈႁိူၼ်းလႃးလႃး၊ ယႃႇပေဢဝ်မႃးဝႆႉ ႁဵတ်းဝႆႉ သတ်းဢၼ်မီးၶဝ်လႅမ်လႅမ်ၼၼ်ႉ ယႃႇပေဢဝ်ဝႆႉၼႂ်းႁိူၼ်းလႃးလႃးၼႃႇ။ ပေႃးၽႂ်မီးၵေႃႈ ဢဝ်ၵႂႃႇၽဝ်ၾႆးပႅတ်ႈသဵင်ႈသဵင်ႈၼႃႇ။ မၼ်းတေႁဵတ်းႁႂ်ႈတုၵ်ႉၶယွၼ်ႉမၼ်း ပဵၼ်ယေႃးၵႃႇယွၼ်ႉမၼ်း ၽၢၼ်ယွၼ်ႉမၼ်း ပဵၼ်ၸဵပ်းပဵၼ်သႅပ်ႇ ပဵၼ်ယေႃးၵႃႇယွၼ်ႉမၼ်းၼႃႇ။ ၶဝ်သတ်းဢၼ်လႅမ်လႅမ်ၼႆႉ ဢမ်ႇလီဝႆႉၼႂ်းႁိူၼ်းႁေမဵဝ်းၶႃႈ။ ၶဝ်သတ်းၵူႈမဵဝ်းၶႃႈ ပေႃးလႅမ် ၶဝ်ယိူင်း ၶဝ်တူဝ်း ၶဝ်ၵႂၢင် ၶဝ်ၽၢၼ်း ၶဝ်ဝူဝ်း ၶဝ်ၵႂၢႆး ပေႃးပဵၼ်ၶဝ်ဢၼ်ပိူၼ်ႈဢဝ်မႃးတူဝ်ထိူၼ်ႇတူဝ်ၶိူဝ်းၼၼ်ႉ ယႃႇပေဢဝ်ဝႆႉၼႂ်းႁိူၼ်းလႃးလႃး။ ပေႃးၽႂ်မီးၵေႃႈ ဢဝ်ၵႂႃႇၽဝ်ၾႆးပႅတ်ႈၼႃႇ။ ဢဝ်ၽဝ်ၾႆးပႅတ်ႈ ယႃႇပေဝႆႉၼႃႇ။ ဢဝ်ၵႂႃႇပၼ်ပိူၼ်ႈၵေႃႈဢမ်ႇလီၼႃႇ တေၵႂႃႇၶိူၵ်ႈပိူၼ်ႈၼႃႇ။ ဢဝ်ၵႂႃႇဝႆႉတီႈၵျွင်းၵေႃႈတေဢမ်ႇလီ ဢဝ်ၵႂႃႇပၼ်တီႈလုမ်းၵေႃႈတေဢမ်ႇလီ။ လႄႈ ၸင်ႇဝႃႈ ဢဝ်ၽဝ်ၾႆးပႅတ်ႈၼၼ်ႉၼႃႇ။ ပေႃးမီးၵေႃႈ ဢဝ်ၽဝ်ၾႆးပႅတ်ႈဢေႈ။ မၼ်းပဵၼ်ႁူဝ်သတ်း ဢၼ်ၶဝ်လႅမ်လႅမ်ၼၼ်ႉၼႃႇ မၼ်းဢမ်ႇလီဝႆႉတီႈႁိူၼ်းလႃးလႃး။ ၶဝ်ႁူဝ်ဝူဝ်းထိူၼ်ႇၵေႃႈယဝ်ႉ ႁူဝ်ၵႂၢႆးၵေႃႈယဝ်ႉ ၶဝ်ၵႂၢင်ၵေႃႈယဝ်ႉ ၶဝ်ယိူင်းၵေႃႈယဝ်ႉ ၶဝ်တူဝ်းၵေႃႈယဝ်ႉ ၶဝ်ႁင်ၵေႃႈယဝ်ႉၼႃႇ။ ပေႃးပဵၼ်ၶဝ်လႅမ်လႅမ်ၼႆႉ ဢမ်ႇလီဢႃႈ။ ၵျၢမ်းလေႃးၵဝႃႈ ဢမ်ႇလီဢဝ်ၶဝ်သတ်းဝႆႉၼႂ်းႁိူၼ်းလႃးလႃးၼႃႇ။ ဢဝ်ပႅတ်ႈသဵင်ႈသဵင်ႈၼႃႇ။ ၶဝ်သတ်းၼၼ်ႉၼႃႇ ၶဝ်လႅမ်လႅမ်ၼၼ်ႉၼႃႇ။ ၶေႃႈထီႉ 11 ႁိူၼ်းႁဝ်းၼႆႉ ပေႃးႁဝ်းမီးႁိူၼ်းၵူၺ်းႁဝ်းၵေႃႈ ပေႃးႁဝ်းမီးသူၼ်မီးဝၢင်း ၽၢႆႇတၢင်းဢွၵ်ႇႁိူၼ်းၼႆႉ ႁႂ်ႈၽုၵ်ႇတူၼ်ႈၵူၺ်ႈၶႃႈ။ ၽၢႆႇတၢင်းဢွၵ်ႇႁိူၼ်း ႁႂ်ႈၽုၵ်ႇတူၼ်ႈၵူၺ်ႈ။ ပေႃးၽုၵ်ႇတူၼ်ႈၵူၺ်ႈၼႆႉ ႁႂ်ႈၽုၵ်ႇဝၼ်းဢႅင်ႇၵႃႇၶႃႈၼႃႇ။ ပေႃးၽုၵ်ႇတူၼ်ႈၵူၺ်ႈၼႆႉ ႁႂ်ႈၽုၵ်ႇဝၼ်းဢႅင်ႇၵႃႇ။ ပေႃးၵႂၢမ်းမိူင်းထႆးၼႆႉ ပိူၼ်ႈဝႃႈ ဝၼ်းဢင်းၵၢၼ်းၼႃႇ။ ပေႃးၽုၵ်ႇတူၼ်ႈၵူၺ်ႈၼႆႉ ႁႂ်ႈၽုၵ်ႇဝၼ်းဢင်းၵၢၼ်း ႁႂ်ႈၽုၵ်ႇဝႆႉတၢင်းဢွၵ်ႇႁိူၼ်းၶႃႈ။ ပေႃးၽုၵ်ႇတူၼ်ႈၵူၺ်ႈၼႆႉ ၵႂၢမ်းတႆးႁဝ်းၵေႃႈယဝ်ႉ ၵႂၢမ်းထႆးၵေႃႈယဝ်ႉ ပွင်ႇဝႃႈ ႁႃၵိၼ်ငၢႆႈၼႃႇ။ ပိူၼ်ႈဝႃႈ ပေႃးၵၢၼ်ငၢၼ်းၼႆႉ ငၢႆႈပေႃးတၼ်းၵိၼ်ၵူၺ်ႈၼႆၼႃႇ။ ၵၢၼ်ငၢၼ်းၼႆႉ ငၢႆႈပေႃးတၼ်းၵိၼ်ၵူၺ်ႈၼႃႇ။ ၵႂၢမ်းပိူၼ်ႈဝႃႈ ငၢႆႈ ႁႃၵိၼ်ငၢႆႈၵူႈမဵဝ်း။ ယဝ်ႉၵေႃႈ ၵူၺ်ႈၼႆႉ ပဵၼ်ဝၢၼ်လူင်ၶႃႈဢႃႈ။ ဝၢၼ်တၵႃႉဝၢၼ်ၼႆႉ မၼ်းပဵၼ်ထီႉၼိုင်ႈၶႃႈဢႃႈ ၵူၺ်ႈၼႆႉ။ ပေႃးၵႂၢမ်းမၢၼ်ႈမၼ်း ပိူၼ်ႈဝႃႈ ၵမူင်းပွင်းတထွင်ႇၼႃႇ၊ ၵမူင်းပွင်းတထွင်ႇ။ ၵူၺ်ႈၼႆႉၶႃႈ ပဵၼ်ထီႉၼိုင်ႈၶႃႈ၊ ပဵၼ်မႁႃႇၵမူင်း ပထမၵမူင်းၶႃႈ။ ၵမူင်းဢၼ်ယႂ်ႇလိူဝ်ပိူၼ်ႈ ပဵၼ်တူၼ်ႈၵူၺ်ႈၶႃႈ။ ပေႃးၵႂၢမ်းတႆးၵေႃႈ တူၼ်ႈဝၢၼ်ၼႃႇ ဝၢၼ်ၼႃႇ။ ပေႃးၵႂၢမ်းထႆးၵေႃႈဝႃႈ ဝၢၼ်ႉ ဝၢၼ်ႉ ဝၢၼ်ႉမွင်းၶူၼ်း။ ပေႃးၵႂၢမ်းတႆးၵေႃႈဝႃႈ ဝၢၼ်ၼႃႇ။ တူၼ်ႈဝၢၼ်ဢၼ်လီလိူဝ်ပိူၼ်ႈ ပဵၼ်တူၼ်ႈၵူၺ်ႈၶႃႈ။ တူၼ်ႈၵူၺ်ႈၼႆႉ ႁႂ်ႈၽုၵ်ႇတၢင်းဢွၵ်ႇႁိူၼ်းၼႃႇ၊ ၽုၵ်ႇတၢင်းဢွၵ်ႇႁိူၼ်း ႁႂ်ႈၽုၵ်ႇဝၼ်းဢင်းၵၢၼ်းဝၼ်းလဵဝ်ၵူၺ်း။ ပေႃးတၢင်ႇဝၼ်း ယႃႇပေၽုၵ်ႇၼႃႇ၊ ႁႂ်ႈလႆႈၽုၵ်ႇဝၼ်းဢင်းၵၢၼ်းဝၼ်းလဵဝ်ၼႃႇ။ တူၼ်ႈၵူၺ်ႈၼႆႉ ပေႃးၽုၵ်ႇဝႆႉယဝ်ႉၼႆ ပေႃးဝႃႈ ၼႂ်းႁိူၼ်းၼႆႉ မီးလူမ်းမႆႈၼမ်ၼႃႇ ပဵၼ်လူမ်းမႆႈႁႃႉ ယူႇယူႇပဵၼ်သူပ်းၸဵပ်းႁႃႉ ယူႇယူႇပဵၼ်ၼမ်ႉတႃဢွၵ်ႇႁႃႉ ယူႇယူႇဝႃႈပဵၼ်ၶီႈတႃၶေႃႁႃႉ ႁိူၵ်ႇၸဵပ်းၶဵဝ်ႈၶိုၼ်ႈ တႃၸဵပ်းတႃလႅင် ႁူမေႃးဢိုင်ႉဢိုင်ႉဢၢင်ႉၸိူင်ႉၼႆ ၶိုၼ်းၵႂႃႇၶုတ်းဢဝ်ႁၢၵ်ႈႁႂ်ႈမႃးၵိၼ်ၶႃႈဝႃႈၼႃႇ။ ႁၢၵ်ႈၵူၺ်ႈ ႁၢၵ်ႈၵူၺ်ႈၼႆႉ ပေႃးႁဝ်းၽုၵ်ႇတၢင်းဢွၵ်ႇႁိူၼ်းယဝ်ႉၼႆႉ ပေႃးႁဝ်းလူဝ်ႇႁဵတ်းဢီႈသင် ႁဝ်းၶိုၼ်းၵႂႃႇၶုတ်းဢဝ်ႁၢၵ်ႈႁႂ်ႈမႃးၶိုၵ်ႉၵိၼ်ၶႃႈ။ ပဵၼ်ယႃႈယႃတဵၵ်းလူမ်းမႆႈၶႃႈၼႃႇ။ ပဵၼ်လူမ်းမႆႈ ၶဵဝ်ႈၶိုၼ်ႈ ၶဵဝ်ႈႁိူၵ်ႇၶိုၼ်ႈ ၶီႈတႃၶေႃ တႃလႅင် ႁိူၵ်ႇၵႂ်ႈႁိူၵ်ႇ လိၼ်ႉၸဵပ်း သူပ်းၸဵပ်းၼႆႉ ၵႃႈပဵၼ်လူမ်းမႆႈတင်းသဵင်ႈၼႆႉ ပေႉၶႃႈ။ ဝႃႈၼၼ်ၼႃႇ ၶိုၵ်ႉၵိၼ်ႁၢၵ်ႈၵူၺ်ႈၼႆႉ ပဵၼ်ဢီႈယႃတဵၵ်းမႆႈၼႃႇၶႃႈၼေႃႈ။ ၵူၺ်ႈၼႆႉပဵၼ်ဢီႈယႃ ႁၢၵ်ႈမၼ်းၵေႃႈပဵၼ်ယႃ တူၼ်ႈမၼ်းၵေႃႈပဵၼ်ယႃ ၼမ်ႉမၼ်းၵေႃႈပဵၼ်ယႃ မၢၵ်ႇမၼ်းၵေႃႈပဵၼ်ယႃ ဝီမၼ်းၵေႃႈပဵၼ်ယႃၶႃႈ။ ၸွႆႈၶႄႇၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၼမ်ၼမ်ၶႃႈ မီး ၶွပ်ႈၶုၼ်းၼမ်ၼမ်ၶႃႈ။ ဢလူဝ်း ၵျေးၸူးယႂ်ႇၼၼ်ႉၼႃႇ ဢၼ်ၶႄႇပၼ်ၼႃႇၼႃႇ ၶႄႇလႄႈ ၶႄႇလႄႈ တိုၵ်ႉမီးၵေႃႉၼႃႇ ၶႄႇပၼ်လုင်းသြႃႇ ၸူမ်းတႄႉတႄႉၶႃႈ လုင်းသြႃႇမိူင်းလီ ၶွပ်ႈၸႂ်ၶႃႈ ၶွပ်ႈၸႂ်တႄႉတႄႉၶႃႈၼေႃႈ။ ယွၼ်းသူးႁႂ်ႈလၢပ်ႈလီၶႃႈၼႃႇ ၶႄႇပၼ်လုင်းသြႃႇ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈယူႇလီမီးငိုၼ်း မီးငိုၼ်းမီးၶမ်းၼမ်ၼမ်ၼႃႇ။ ၶွပ်ႈၶုၼ်းၼႃႇ ၶွပ်ႈၶုၼ်းတီႈၶႄႇပၼ်လုင်းသြႃႇၼႃႇ ၶွပ်ႈၶုၼ်း ၸူမ်းတႄႉတႄႉၶႃႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉႁဝ်းၶဝ် ၼႂ်းပီႈၼွင်ႉဢၼ်ထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ပေႃးဝႃႈ ႁဝ်းတေဢဝ်သင်မႃးၶဝ်ႈၼႂ်းႁိူၼ်းႁဝ်းၼႆႉၼႃႇ ႁဝ်းတေဢဝ်သင်မႃးၶဝ်ႈၼႂ်းႁိူၼ်းႁဝ်း ပေႃးဝၼ်းပုတ်ႉၼႆႉ မၼ်းၽဵမ်ႇပႃးၼႃႇ ယႃႇပေဢဝ်မႃးၼႃႇ။ ပေႃးႁဝ်းတေဢဝ်မွၵ်ႇမႃးၽုၵ်ႇၼႆႉၼႃႇ ပေႃးဝၼ်းပုတ်ႉၼႆႉ ယႃႇပေၽုၵ်ႇၼႃႇ။ ဝၼ်းပုတ်ႉၼႆႉ ဝၼ်းပုတ်ႉတႁူးၼၼ်ႉၼႃႇ ပုတ်ႉတႁူး 1 ဝၼ်း 1 ဝၼ်းလူးသၢမ်ပွၵ်ႈ ဢၼ်ပိူၼ်ႈဝႃႈၼၼ်ႉ ပုတ်ႉတႁူး 1 ဝၼ်းလူးသၢမ်ပွၵ်ႈၼႃႇ။ ဝၼ်းပုတ်ႉတႁူးၼႆႉ ယႃႇပေႁဵတ်းသင်ၼႃႇ။ ဝၼ်းပုတ်ႉတႁူးၼႆႉ ၵႅတ်းၵၢတ်ႇ ၼဵပ်ႉတိၼ်ၼဵပ်ႉမိုဝ်းၵေႃႈဢမ်ႇလီ ၵႅတ်းၶူၼ်ႁူဝ်ၵေႃႈဢမ်ႇလီ ၵႅတ်းတႅင်ႇငၢၼ်းမင်ႇၵလႃႇသွင်ႇၵေႃႈဢမ်ႇလီ ဢဝ်ၽူဝ်ဢဝ်မေးၵေႃႈဢမ်ႇလီ ၶိုၼ်ႈႁိူၼ်းမႂ်ႇၵေႃႈဢမ်ႇလီ ၽုၺ်ႇလၢၼ်ႉၽုၺ်ႇသႅင်ႇ ၵႃႉၶၢႆၵေႃႈဢမ်ႇတူမ်ႈတွၼ်း။ ဝၼ်းပုတ်ႉၼႆႉၼႃႇ ဝၼ်းပုတ်ႉတႁူးၼႆႉၼႃႇ ဝၼ်းပုတ်ႉၼႆႉ မၼ်းပွင်ႇဝႃႈ ဝၼ်းၽြႃးပဵၼ်ၸဝ်ႈ ပေႃးတႅမ်ႈၼႆႉ ပိူၼ်ႈတႅမ်ႈဝႃႈ ပုတ်ႉထၼႆႉၼႃႇ ပုတ်ႉထႁူးၼႆႉ ၵႂၢမ်းမၢၼ်ႈဝႃႈ ပေႃးၵႂၢမ်းတႆးၵေႃႈဝႃႈ ဝၼ်းပုတ်ႉၼႆႉၼေႃႈ ဝႃႈ ပိူၼ်ႈႁမ်ႉလၢတ်ႈပီႈ ပိူၼ်ႈဝႃႈ ဝၼ်းပုတ်ႉ ဝၼ်းပုတ်ႉၼႆႉၼႃႇ ဝၼ်းပုတ်ႉ။ ပေႃးဝၼ်းပုတ်ႉၼႆႉ ယႃႇပေႁဵတ်းသင်ၼႃႇ ၵႅတ်းၶူၼ်ႁူဝ်ၵေႃႈဢမ်ႇလီၼႃႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၵူႈၵေႃႉၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ဢၼ်ၸိူဝ်းၶႄႇပၼ်လုင်းသြႃႇၼႆႉၼႃႇ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ယွၼ်းႁႂ်ႈယူႇလီမီးငိုၼ်းမီးၶမ်း ႁႂ်ႈလႆႈပဵၼ်သထေးလူင် ႁႂ်ႈလႆႈပွၵ်ႈထီႇ ပွၵ်ႈသႄႈ ပွၵ်ႈယဝ်ႉပွၵ်ႈထႅင်ႈ ထုၵ်ႇယဝ်ႉထုၵ်ႇထႅင်ႈၼႃႇ ထုၵ်ႇႁူၺ်ထုၵ်ႇထီႇ ပွၵ်ႈၶႄႇ ပွၵ်ႈသႄႈ ပွၵ်ႈထီႇၼမ်ၼမ်ၼႃႇ။ ၶွပ်ႈၶုၼ်းၼႃႇ သႄႈပၼ်လုင်းသြႃႇ။ သူၸဝ်ႈၼႆႉ မီးမဵတ်ႉတႃႇတြႃးၼေႃႈ မဵတ်ႉတႃႇလီ ႁူဝ်ၸႂ်ၽိူၵ်ႇတိုၼ်ႇၶၢဝ်သႂ် သႃႇထုၶႃႈ သႃႇထု သႃႇထုၶႃႈ။ ယုၵ်ႉမိုဝ်းဝႆႈၶႃႈၼေႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၸႂ်ၶႃႈ ၶွပ်ႈၸႂ်တီႈသႄႈပၼ်လုင်းသြႃႇၼႃႇ သႄႈပၼ်ၼမ်ၼမ်ဢႃႇ။ လုင်းသြႃႇၵေႃႈ ဝႆႉၸႂ်ၸေႇတၼႃႇ သတ်ႉထႃႇ ၽိူၵ်ႇတိုၼ်ႇၶၢဝ်သႂ် ၵၢင်ၼႂ်ၼိုင်ႈပွၵ်ႈ ၵၢင်ၶမ်ႈၼိုင်ႈပွၵ်ႈၼႃႇ။ ပေႃးလုင်းသြႃႇတၼ်း လုင်းသြႃႇၵေႃႈ ဢွၵ်ႇမႃးလၢတ်ႈလၢႆးၵၢၼ်ၼႃႇ တူၺ်းပၼ်လွင်ႈႁိူၼ်းယေး ႁႂ်ႈမႅၼ်ႈၸွမ်းၵျၢမ်းလေႃးၵၼႃႇ တူၺ်းပၼ်မၢႆၽူင်း ႁႂ်ႈသူၸဝ်ႈလႆႈၸႂ်ႉမၢႆၽူင်းလီၼႃႇ ႁႂ်ႈသူၸဝ်ႈမီးငိုၼ်းၼမ်ၼႃႇ။ မၢႆၽူင်းဢႃႇ တိုၵ်ႉလၢတ်ႈၵႂႃႇၵေႃႈ 649 မီးငိုၼ်းၼမ်ၼႃႇ 649 မီးငိုၼ်းၼမ် 649 မီးငိုၼ်းၼမ်ၼႆႉ တိုၵ်ႉလၢတ်ႈၵႂႃႇဝၼ်းသိုၼ်းၼႆႉၼႃႇ။ 9699 ၵေႃႈ မီးငိုၼ်းၼမ်ၼႃႇ 9699 ၵေႃႈ မီးငိုၼ်းၼမ်ၼႃႇ။ မၢႆၽူင်းၵေႃႈ လၢတ်ႈပၼ်သူၸဝ်ႈ။ မိူဝ်ႈၼႆႉသမ်ႉ ဢဝ်ၵႃႇထႃႇငၢႆႈငၢႆႈဢႃႇ ၵႃႇထႃႇငၢႆႈ မိူဝ်ႈၼႆႉၼႆႉ မီးသီႇတူဝ်ၵူၺ်းၼႃႇ။ ၵႃႇထႃႇမႃးသွၼ်မိူဝ်ႈၼႆႉ မီးသီႇတူဝ်ၵူၺ်း။ ၵႃႇထႃႇလီ ဝႃႈငၢႆႈ ၸပ်းသူပ်းငၢႆႈၼႃႇ တွင်းငၢႆႈ ဝႃႈငၢႆႈၼႃႇ။ ပႃႇသု ဢုသႃး ဝႃႈၼႆၵူၺ်း မေႃၵူႈၵေႃႉယဝ်ႉၼႆ လႆႈၵူႈၵေႃႉယဝ်ႉ တွင်းၵူႈၵေႃႉယဝ်ႉ။ မိူဝ်ႈၼႆႉ ဝၼ်းၵျႃႇသပတေးၼႃႇ ဝၼ်းၵျႃႇသပတေး ပဵၼ်ဝၼ်းၶူး။ ဝႃႈၵႂၢမ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ဝၼ်းၽတ်းၼေႃႈ ဝၼ်းၽတ်းၼႃႇ ဝၼ်းၽတ်းၼႃႇ ဝၼ်းၽတ်းၼႆႉ ပဵၼ်ဝၼ်းၶူးၼႃႇ။ ပေႃးႁဝ်းမႃးသွၼ်ၵႃႇထႃႇၵေႃႈ ၸဵဝ်းႁူႉ ၸဵဝ်းမေႃ ၸဵဝ်းတွင်းၼႃႇ။ ပေႃးပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ပေႃးၵႂႃႇသွၼ်လိၵ်ႈ တေသွၼ်လိၵ်ႈသွၼ်လၢႆး တေသွၼ်ပိင်ႇၺႃႇ တၢင်းႁူႉတၢင်းမေႃၼႆႉ ႁႂ်ႈလႆႈၵႂႃႇတႄႇဝၼ်းၵျႃႇသပတေးၼႆႉၼႃႇ။ ဝၼ်းၵျႃႇသပတေးၼႆႉ ပဵၼ်ဝၼ်းလိူမ်ႈတူၼ်ႈ ႁဵတ်းသင်ၵေႃႈ ဢွင်ႇၵူႈမဵဝ်း ႁဵတ်းသင်ၵေႃႈ လီၵူႈမဵဝ်း ႁဵတ်းသင်ၵေႃႈ ႁူႉၵူႈမဵဝ်း မေႃၵူႈမဵဝ်းၼႃႇ။ ပေႃးၶႂ်ႈမေႃပိင်ႇၺႃႇၼႆႉ ၵေႃႈပဵၼ်ပိင်ႇၺႃႇ တၢင်းႁူႉတၢင်းမေႃ မေႃတႅမ်ႈ မေႃမၢႆ မေႃႁေႃး မေႃပျေႃး မေႃလၢတ်ႈ မေႃၶိုင် မေႃပွင် မေႃတႅမ်ႈ ၵပ်းပျႃႇလႅင်ႇၵႃႇ ၸၢမ်ႈဝွၵ်း ၸၢပ်ႈဝွၵ်း တႅမ်ႈဝွၵ်း တႅမ်ႈၸိူင်း တႅမ်ႈၵပျႃႇ လင်ႇၵႃႇ မေႃၵႂၢမ်း ၵႂၢမ်းပၼ်မႂ်ႇပၼ်ၵဝ်ႇၼႃႇ။ ပေႃးသူၶႂ်ႈမေႃၼႆ လိူမ်ႈတႄႇႁဵတ်းဝၼ်းၵျႃႇသပတေးၼႆႉၼႃႇ ဝၼ်းၽတ်းၼႆႉၼႃႇ။ ပေႃးႁဵတ်းဝၼ်းၽတ်းၼႆႉ လီၵူႈမဵဝ်းဢႃႈ၊ ပေႃးႁဵတ်းဝၼ်းၽတ်းၼႆႉ မေႃၵူႈမဵဝ်းဢႃႈ၊ ပေႃးႁဵတ်းဝၼ်းၽတ်းၼႆႉ ဢွင်ႇၵူႈမဵဝ်းဢႃႈၼႃႇ။ ဝၼ်းၽတ်းၼႆႉ ပဵၼ်ဝၼ်းၶူးၼႃႇ၊ ပိူၼ်ႈႁွင်ႉဝႃႈဝၼ်းၶူး ပဵၼ်ဝၼ်းသြႃႇၼႃႇ။ သြႃႇသမႃး ၶူးဝႃးဢႃႇၸၢၼ်ႇ ဢၼ်ပိူၼ်ႈဝႃႈၼၼ်ႉၼႃႇ ၼႃႇ ဝၼ်းၶူးဝၼ်းလီၼႃႇ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ ၸူမ်းတႄႉတႄႉၶႃႈ တီႈၶျႄးပၼ်လုင်းသြႃႇၼႆႉ ၶွပ်ႈၶုၼ်း ၶွပ်ႈၶုၼ်းၼႃႇ ၶွပ်ႈၸႂ်ၶႃႈၼႃႇ။ ၵႂၢမ်းတႆးဝႃႈ ၶွပ်ႈၸႂ် ၵျေးၸူးယႂ်ႇၼႃႇ ၼႃႇ ၵျေးၸူးယႂ်ႇၼႃႇ ၵျေးၸူးယႂ်ႇတႄႉတႄႉၶႃႈၼႃႇ။ မိူဝ်ႈၼႆႉၵေႃႈ တၢင်းႁူႉၵေႃႈ ပၼ်ၵႂႃႇ 11 ၶေႃႈယဝ်ႉၼႃႇ၊ တၢင်းႁူႉၼႆႉ ပၼ် 11 ၶေႃႈယဝ်ႉၼႃႇ။ ၶိုၼ်းထွမ်ႇတူၺ်းၵၼ်ၼႃႇ၊ ပေႃးဝႃႈလႆႈထွမ်ႇ တႃႇသုၼ်ႇတူဝ်ၵေႃႈ သျႄးပၼ်တႆးၵေႃႉထွမ်ႇၼႃႇ၊ ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်းၵၼ်ၼႃႇ၊ ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်းၵၼ် ဝႃႈႁိူၼ်းႁဝ်းတေႁဵတ်းၸိူင်ႉႁိုဝ် ႁႂ်ႈႁဝ်းပဵၼ်ၵူၼ်းမီးငိုၼ်းၼႃႇ၊ ႁဵတ်းႁိူၼ်းႁဝ်း ႁႂ်ႈယူႇလီၵိၼ်ဝၢၼ် ႁဵတ်းႁိူၼ်းႁဝ်း ႁႂ်ႈမီးငိုၼ်းမီးၶမ်း ႁႂ်ႈမၢၵ်ႈႁႂ်ႈမီးၼႃႇ။ လုင်းသြႃႇလၢတ်ႈ တၢင်းလင်ၵေႃႈ လၢတ်ႈမႃးၼမ်ၼႃႇယဝ်ႉၼႃႇ။ မိူဝ်ႈလဵဝ်ၵေႃႈ တႅမ်ႈဝႆႉထႅင်ႈၼမ်ဢေႃႈ။ ၵူၺ်းၵႃႈ မိူဝ်ႈၼႆႉ ဢဝ်မႃး 11 ၶေႃႈၼႃႇ၊ လၢတ်ႈဝၼ်းဢိတ်းဝၼ်းဢီႈ၊ ပေႃးလၢတ်ႈၼမ်ၵေႃႈ တေဢမ်ႇတွင်း၊ ပေႃးလၢတ်ႈၼမ်ၵေႃႈ တေၼမ်ပူၼ်ႉၼႃႇ။ ဢဝ်ဝၼ်းဢိတ်းဢိတ်းဢိတ်းၼႃႇ။ ၸူမ်းဢဝ်ၶႃႈ၊ ဢၼ်ၼႆႉ 9 မူင်းၶိုင်ႈဢႃႉ။ ၸူမ်းဢဝ်ၶႃႈ ပေႃႈမႄႈပီႈၼွင်ႉၶဝ်၊ ၶွပ်ႈၶုၼ်း ၶွပ်ႈၶုၼ်းၼႃႇ၊ ၶွပ်ႈၸႂ်ၶႃႈၼႃႇ၊ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈၼႃႇ တီႈထွမ်ႇယိၼ်းလုင်းသြႃႇ ၶူးမိူင်းလီ လႆႈဢွၵ်ႇလၢႆးၵၢၼ် လႆႈဢဝ်တၢင်းႁူႉမႃးပၼ်ပေႃႈမႄႈပီႈၼွင်ႉၶဝ် လႆႈဢဝ်ၵႃႇထႃႇလီလီၼႃႇ၊ ၵႃႇထႃႇလီလီ ၵႃႇထႃႇမဵတ်ႉတႃႇလီ ၵႃႇထႃႇတၢင်းႁၵ်ႉလီ ၵႃႇထႃႇမီးလၢပ်ႈလီ မဵတ်ႉတႃႇလီၶႃႈၼေႃႈ။ ယွၼ်းငိုၼ်းၵေႃႈလႆႈ ယွၼ်းၼီႈၵေႃႈလႆႈ ပဝ်ႇၶူဝ်းသွင်ႇၵေႃႈလႆႈၼႃႇ၊ ပဝ်ႇၼမ်ႉႁႂ်ႈသုၵ်ႈၼႃႈၵေႃႈလႆႈၼႃႇ၊ ပဝ်ႇၼမ်ႉသုၵ်ႈၼႃႈၵေႃႈလႆႈ။ ပေႃးတေလၢင်ႉၼႃႈၵၢင်ၼႂ်ၵေႃႈ ဢဝ်ၼႆႉပဝ်ႇၼႃႇ၊ ပဝ်ႇႁႂ်ႈၸဵတ်းၵမ်းၼႃႇ၊ ၸဵတ်းၵမ်းၵေႃႈလႆႈ ၵဝ်ႈၵမ်းၵေႃႈလႆႈၼႃႇ၊ ပဝ်ႇႁႂ်ႈၵေႃႈလၢင်ႉၼႃႈၵေႃႈလႆႈ။ ၵႃႇထႃႇၼႆႉ ၵမ်းႁဝ်းမေႃၸႂ်ႉၼႃႇ၊ ပေႃးလွင်ႈၽၢႆႇမဵတ်ႉတႃႇၼႆႉ လႆႈၵူႈမဵဝ်းၼႃႇ။ ပဝ်ႇတၢင်းၵိၼ်တၢင်းယမ်ႉ ပၼ်ၵေႃႉႁၵ်ႉၵိၼ်ၵေႃႉႁၵ်ႉၵၼ်ၼေႃႈၼႃႇ၊ ပဝ်ႇၶဝ်ႈပဝ်ႇၽၵ်းဝႃႈ ပဝ်ႇသူမ်ႈတမ်ဝႃႈ ၼဵင်ႈၵူဝ်ႈၼဵင်ႈယမ်ႉဝႃႈ ၸိူဝ်းၼႆႉ တၢင်းၵိၼ်တၢင်းယမ်ႉဢႃႉ ပဝ်ႇပၼ်ၵၼ်ၵိၼ်ၼႃႇ ႁၵ်ႉၵၼ်ၼႃႇ။ ၵူၼ်းၼႂ်းႁိူၼ်းလဵဝ်ၵေႃႈ ႁၵ်ႉၵၼ်ၼႃႇ၊ ၵူၼ်းႁဝ်းၼႆႉ လူဝ်ႇႁၵ်ႉၵၼ်ၼေႃႈ၊ ၵူၼ်းႁဝ်းၼႆႉ ႁၵ်ႉၵၼ် လီလိူဝ်ပိူၼ်ႈဢႃႉ။ ပေႃးႁၵ်ႉၵၼ်ၼႆႉၼႃႇ ႁၵ်ႉၵၼ်ၽွမ်ႉၵၼ်ၼႆႉ လီလိူဝ်ပိူၼ်ႈဢႃႉ။ ႁဝ်းလူဝ်ႇႁၵ်ႉၵၼ်၊ ပေႃးႁဝ်းၼင်ႇၵၼ်ႁၵ်ႉၵၼ် ၽေးသင်လၼ်ႇၶဝ်ႈယၢပ်ႇၼႆဝႃႈၼႃႇ။ ႁဝ်းၼင်ႇၵၼ်ႁၵ်ႉၵၼ် ၽေးသင်လၼ်ႇၶဝ်ႈယၢပ်ႇၼႃႇ။ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီၼၼ်ႉၼႃႇ။ ႁဝ်းလူဝ်ႇမေႃႁၵ်ႉၵၼ် လူဝ်ႇမေႃၽွမ်ႉၵၼ် လူဝ်ႇမေႃၸွႆႈၵၼ်ၼေႃႈ၊ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်ၼႃႇ၊ မေႃယိူၼ်ႉတေႃႇၵၼ်ၼႃႇ၊ မီးမဵတ်ႉတႃႇတီႈၵၼ်၊ ဝႆႉၸႂ်လီ ဝႆႉၸႂ်ၵႂၢင်ႈ ၸႂ်ယဵၼ်ၸႂ်ယၢဝ်းၼႃႇ၊ ၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း၊ တူၺ်းၵႆၵႆ ဝူၼ်ႉၵႆၵႆ ဝူၼ်ႉယၢဝ်းယၢဝ်းၼႃႇ။ ႁႂ်ႈလႆႈမီး မဵတ်ႉတႃႇတြႃး ယူႇၼႂ်းႁူဝ်ၸႂ်၊ ႁူဝ်ၸႂ်တြႃး ၽိူၵ်ႇတိုၼ်းၶၢဝ်သႂ် မီးမဵတ်ႉတႃႇ ႁၵ်ႉၽဵင်ႇပဵင်းၼႃႇ၊ မီးမေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်ၼႆႉ လီတိၵ်းတိၵ်းဢႃႉ၊ ၶိုၼ်ႈယႂ်ႇမႂ်ႇသုင်တိၵ်းတိၵ်းဢႃႉၼႃႇ။ ယွၼ်းသူးႁႂ်ႈၵူႈၵေႃႉ လႆႈယူႇလီမီးငိုၼ်း မီးငိုၼ်းမီးၶမ်းၼမ်ၼမ်ၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း၊ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶွပ်ႈၶုၼ်းၶႃႈ။